ၶၢဝ်ႇ သိုၵ်းမၢၼ်ႈဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇ တၢင်းတူၵ်းဝဵင်းမိူင်းၵုတ်ႈထႅင်ႈ။ မိူဝ်ႈဝႃး ဝၼ်းထီႉ 4 လိူၼ်ထူၼ်ႈ 12 သိုၵ်းမၢၼ်ႈလၢတ်ႈဝႃႈ ဢၼ်လႆႈထုၵ်ႇတပ်ႉသိုၵ်းလုၵ်ႉၽိုၼ်ႉ ဢၼ်ပဵၼ်ဢူၺ်းလီၵၼ်တင်း TNLA လေႃႇတိုၵ်းမိူဝ်ႈၽွင်းတိုၵ်ႉၶဝ်ႈ ဢၼ်မီးၼႂ်းၸႄႈဝဵင်းမိူင်းၵုတ်ႈၼႆ လႆႈႁူႉမႃးတီႈၵူၼ်းမိူင်းၼႂ်းပိုၼ်ႉတီႈၼင်ႇၼႆ။ ၵူၼ်းၼႂ်းပိုၼ်ႉတီႈထႅင်ႈၵေႃႉၼိုင်ႈ သိုပ်ႇလၢတ်ႈၼႄထႅင်ႈဝႃႈ သိုၵ်းမၢၼ်ႈလၢတ်ႈဝႃႈ ဢၼ်လႆႈထုၵ်ႇတပ်ႉသိုၵ်းလုၵ်ႉၽိုၼ်ႉ ဢၼ်ပဵၼ်ဢူၺ်းလီၵၼ်တင်း TNLA လေႃႇတိုၵ်းမိူဝ်ႈၽွင်းတိုၵ်ႉၶဝ်ႈၼၼ်ႉဢေႃႈ။ မိူဝ်ႈၵၢင်ၼႂ်ၸဝ်ႉၼႆႉ ဢမ်ႇမီးၵူၼ်းမၢတ်ႇၸဵပ်းသင်ၼင်ႇၵဝ်ႇၶႃႈၼႆ။ ဢွင်ႈတီႈဢၼ်သိုၵ်းမၢၼ်ႈၶဝ်ဢဝ်မၢၵ်ႇ သိုၵ်းမၢၼ်ႈလၢတ်ႈဝႃႈ ဢၼ်လႆႈထုၵ်ႇတပ်ႉသိုၵ်းလုၵ်ႉၽိုၼ်ႉ ဢၼ်ပဵၼ်ဢူၺ်းလီၵၼ်တင်း TNLA လေႃႇတိုၵ်းမိူဝ်ႈၽွင်းတိုၵ်ႉၶဝ်ႈ သဵင်ၵွင်ႈတႅၵ်ႇယူႇ။ ယူႇတီႈသိုၵ်းတဢၢင်းလႄႈ ၶွင်ႇသီႇသိုၵ်းမၢၼ်ႈၼႆႉ မိူင်းၶႄႇယူႇၵႄႈၵၢင် ငူပ်ႉငီႉပၼ်သေ သိုၵ်းမၢၼ်ႈလၢတ်ႈဝႃႈ ဢၼ်လႆႈထုၵ်ႇတပ်ႉသိုၵ်းလုၵ်ႉၽိုၼ်ႉ ဢၼ်ပဵၼ်ဢူၺ်းလီၵၼ်တင်း TNLA လေႃႇတိုၵ်းမိူဝ်ႈၽွင်းတိုၵ်ႉၶဝ်ႈ သိုၵ်းမၢၼ်ႈၶိုၼ်းဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇတီႈတၢင်းတူၵ်းဝဵင်းမိူင်းၵုတ်ႈထႅင်ႈ။ မိူင်းၵုတ်ႈၼႆႉ ယွၼ်ႉမီးၶၢဝ်ႇ သိုၵ်းမၢၼ်ႈလၢတ်ႈဝႃႈ ဢၼ်လႆႈထုၵ်ႇတပ်ႉသိုၵ်းလုၵ်ႉၽိုၼ်ႉ ဢၼ်ပဵၼ်ဢူၺ်းလီၵၼ်တင်း TNLA လေႃႇတိုၵ်းမိူဝ်ႈၽွင်းတိုၵ်ႉၶဝ်ႈ မိူင်းပေႃးယဵၼ်။ ၽၢႆႇသိုၵ်းမၢၼ်ႈတင်းသိုၵ်းတဢၢင်း TNLA ပိုၼ်ၽၢဝ်ႇၵိုတ်းတိုၵ်းၵၼ်ဝႆႉသေတႃႉ ႁိမ်းႁွမ်းမိူင်းၵုတ်ႈၼႆႉတႄႉ သိုၵ်းမၢၼ်ႈလၢတ်ႈဝႃႈ ဢၼ်လႆႈထုၵ်ႇတပ်ႉသိုၵ်းလုၵ်ႉၽိုၼ်ႉ ဢၼ်ပဵၼ်ဢူၺ်းလီၵၼ်တင်း TNLA လေႃႇတိုၵ်းမိူဝ်ႈၽွင်းတိုၵ်ႉၶဝ်ႈ ၽၢဝ်ႇဢွၵ်ႇမႃးဝႃႈ ၵိုတ်းတိုၵ်းၵၼ်ယဝ်ႉလႄႈ ၼႂ်းႁၢင်လိူၼ်ၼူဝ်ႇဝႅမ်ႇပႃႇ ပီ 2025 ၼႆႉ သိုၵ်းမၢၼ်ႈၸင်ႇၶဝ်ႈမႃးၽွင်းငမ်းၼႂ်းဝဵင်း သိုၵ်းမၢၼ်ႈလၢတ်ႈဝႃႈ ဢၼ်လႆႈထုၵ်ႇတပ်ႉသိုၵ်းလုၵ်ႉၽိုၼ်ႉ ဢၼ်ပဵၼ်ဢူၺ်းလီၵၼ်တင်း TNLA လေႃႇတိုၵ်းမိူဝ်ႈၽွင်းတိုၵ်ႉၶဝ်ႈ ၼႆယဝ်ႉ။